ၼၢင်းၵိၼ်ပူ မၢႆ 3။ ယူႇမႃးဝၼ်းၼိုင်ႈ မိူဝ်ႈၶုၼ်ႁေႃၶမ်း တိုၵ်ႉဢွၵ်ႇၵႂႃႇထူပ်းၵူၼ်းဝၢၼ်ႈၵူၼ်းမိူင်းၼွၵ်ႈႁေႃယူႇၼၼ်ႉ ၸဝ်ႈၼၢင်းၵိၼ်ပူသမ်ႉ တွင်ႉၸဵပ်းၸမ်ၵိူတ်ႇၵမ်းလဵဝ်လႄႈ ၸင်ႇႁႂ်ႈၸိူင်ႉၼၢင်းၶဝ် ၵႂႃႇၽိတ်ႈမွၵ်ႇပၢင်းဢဝ် မႄႈၵဵပ်းတွၼ်ႈတႃႇမႃး ၸွႆႈလူလုမ်းလႃးမၼ်းၼၢင်းယူႇယဝ်ႉ။ ဝၢႆးသေမၼ်းၼၢင်းၵိူတ်ႇယဝ်ႉၵေႃႈ ပိူဝ်ႈပဵၼ်ဢၼ်ႁိူဝ်ႉမွႆႈၼႃႇလႄႈ လႆႈၼွၼ်းလပ်းၵႂႃႇၵမ်းလဵဝ်။ မႄႈၵဵပ်းၶဝ်သမ်ႉ လႆႈႁၢင်ႈႁႅၼ်းမႃဢွၼ်ႇတူဝ်ၼိုင်ႈဝႆႉသေ သမ်ႉဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဢွၵ်ႇႁၢင်ႈဢွၵ်ႇႁေႃၵႂႃႇၵမ်းလဵဝ်။ ၵွပ်ႈပိူဝ်ႈၶိုၼ်းၼၼ်ႉလိုၵ်ႉၼႃႇလႄႈ ၸိူင်ႉၼၢင်းၶဝ် ၸင်ႇဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ၵႂႃႇဝႆႉၼႂ်းၶွၵ်ႈမူယူႇယဝ်ႉ။ ဝၢႆးသေၼၼ်ႉ မႄႈၼူမ်းၵေႃႈ ၸင်ႇဢဝ်မႃၼွႆႉဢွၼ်ႇၼၼ်ႉ ၵႂႃႇဝႆႉတီႈႁိမ်းၼၢင်းၵိၼ်ပူယူႇယဝ်ႉ။ ၼၢင်းၵိၼ်ပူၵေႃႈ ၵွပ်ႈပိူဝ်ႈႁိူဝ်ႉမွႆႈၼႃႇလႄႈ ဢမ်ႇႁူႉတူဝ်ႁူႉၶိင်းၼႆလႄႈ ၽိူဝ်ႇတိုၼ်ႇမႃးသမ်ႉ လႆႈႁၼ်လုၵ်ႈမၼ်းၼၢင်း ဢမ်ႇၸႂ်ႈၵူၼ်းသမ်ႉပဵၼ်မႃၼႆ ပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်မၼ်းၼၢင်းတႄႉတႄႉ။ ထၢမ်ၽႂ်ၵႂႃႇတၢင်းလႂ်ၵေႃႈ သမ်ႉဝႃႈလုၵ်ႈမၼ်းၼၢင်းၼႆႉ ပဵၼ်မႃတႄႉတႄႉၼႆ ပဵၼ်ဢၼ်တႅင်းဢူၵ်းတႅင်းၸႂ်မၼ်းၼၢင်းတႄႉတႄႉဝႃႈဝႃႈ။ ၶုၼ်ႁေႃၶမ်းၵေႃႈ ဝၢႆးသေမၼ်းၸဝ်ႈ လႆႈၵႂႃႇထူပ်းၵူၼ်းဝၢၼ်ႈၵူၼ်းမိူင်းယဝ်ႉသေ ၽိူဝ်ႇလႆႈႁူႉဝႃႈ ၼၢင်းၵိၼ်ပူၵိူတ်ႇလုၵ်ႈယဝ်ႉၼႆ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ တင်းၸူမ်းပႆႇတၼ်းႁၢႆ မႄႈၼူမ်းသမ်ႉဝႃႈ လုၵ်ႈမၼ်းၸဝ်ႈပဵၼ်မႃၼွႆႉဢွၼ်ႇၼႆ မၼ်းၸဝ်ႈလီဢၢႆၼႃႇလႄႈ ၸင်ႇလိုပ်ႈၼၢင်းၵိၼ်ပူ ၵႂႃႇပဵၼ်ၵူၼ်းလဵင်ႉမႃႉၵမ်းလဵဝ်ၼႆ။ မၼ်းၼၢင်းၵေႃႈ ၵွပ်ႈဢမ်ႇၽွင်းလိူဝ်ၼႂ်းဢႃႇၼႃႇဢမိင်ႉ တီႈၶုၼ်ႁေႃၶမ်းၸဝ်ႈ ပူင်လူင်းမႃးလႄႈ ၼၢင်းၵေႃႈ ၵႂႃႇႁဵတ်းၵူၼ်းလဵင်ႉမႃႉ တီႈၶွၵ်ႈမႃႉၼၼ်ႉယူႇ။ ပႅၵ်ႉသမ်ႉဝႃႈ မၼ်းၼၢင်းဢမ်ႇယုမ်ႇဝႃႈ မႃဢွၼ်ႇၼႆႉ ပဵၼ်လုၵ်ႈမၼ်းၼၢင်းၼႆၵေႃႈ လွင်ႈတၢင်းႁၵ်ႉမႄႈဢၼ်ဝႃႈၼႆႉ ဢမ်ႇပၼ်ပိူင်ႈပၼ်ၵိူင်းၵႂႃႇတၢင်းလႂ် လုမ်းလႃးမႃၼွႆႉၼၼ်ႉယူႇယဝ်ႉ။ လွမ်လွမ်ဝူၼ်ႉဝႃႈ ဝၼ်းၼိုင်ႈတေလႆႈႁၼ်လုၵ်ႈတႄႉမၼ်းယူႇၼႆ လွမ်မုင်ႈမွင်းဝႆႉႁဵတ်းၼႆယူႇၵူႈဝၼ်း။ သိုပ်ႇပႂ်ႉတူၺ်းထႅင်ႈတွၼ်ႈ 4 ၶႃႈ။